ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 11 တႆး ၶိုၼ်ႈမႃးဝႃႈလႆႈ 5 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝႃႈလႆႈ 4 ၶမ်ႈ။ ပီၶရိတ်ႉ ဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသလူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၵၢင်ၼႂ်ၸဝ်ႉ ဝၼ်းထူၼ်ႈၸဵတ်း ၶၢဝ်းယၢမ်း တီႈဢၼ်ႁဝ်းတေလႆႈၵျၢင်ႉတိုဝ်းၵမ်တြႃးၵၼ် ၵၢင်ၼႂ်ၸဝ်ႉ 4 မူင်း တေႃႇထိုင် 6 မူင်း ပဵၼ်ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ။ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးဝႆႉဝၢင်းၸႂ် ၼႂ်းၵၢၼ်တီႈႁဝ်းတေလႆႈႁဵတ်း ၵၢၼ်ဝိပတ်ႉသၼႃႇ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၶုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းပုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃး ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၵ်ႇဢွၼ်တၢင်း၊ တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ဢွၵ်ႇယၢဝ်းယၢဝ်း တူၺ်းၸႂ်ၶဝ်ႈလိုၵ်ႉလိုၵ်ႉ တူၺ်းၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈ။ တီႈတႄႉမၼ်းၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇမီးဢၼ်လႂ်ယႃႇၼႄၸိူဝ်ႉလွင်ႈၼႆ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ ဢမ်ႇၶႂ်ႈၽၢတ်ႇၵေႃႈၼႆ တေလႆႈၽၢတ်ႇ။ လွင်ႈတၢင်းတီႈမၼ်းပဵၼ်ၸိူင်ႉၼႆၼႆႉ ႁွင်ႉဝႃႈပဵၼ်တုၵ်ႉၶ။ လႄႈၵေႃႈ ပိူဝ်ႈၼၼ်ၼႃႇ ဢၼ်ႁဵတ်းႁႂ်ႈႁဝ်းၵိူတ်ႇ ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆၼႆႉ ပဵၼ်ဢတ်ႉတ။ ဢၼတ်ႉတၼႆႉ သမ်ႉဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၵွပ်ႈပိူဝ်ႈၼၼ်ၼႆ ၸႂ်တီႈဢၼ်မၼ်းပဵၼ်ယူႇ တီႈဢၼ်မၼ်းတိတ်းၸပ်းၵပ်းယူႇ တီႈဢၼ်မၼ်းဝူၼ်ႉၵႂႃႇၵႂႃႇဝႃႈၵႂႃႇပဵၼ်ၼႆၼႆႉ ၵွပ်ႈပိူဝ်ႈသင် ယူႇတၢင်းလင်မၼ်းၼႆႉ ၵွပ်ႈပိူဝ်ႈဢတ်ႉတ ၵွပ်ႈပိူဝ်ႈၵဝ်ယူႇတၢင်းလင်။ ပေႃးတေဝႃႈၵႂၢင်ႈၵေႃႈ မၼ်းမီးသၢမ်ဢၼ်။ ဢတ်ႉတလႄႈ မႃႇၼလႄႈ လေႃးၽ။ ဢတ်ႉတသမ်ႉ ဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼသမ်ႉ ဝႃႈမီးၵဝ် ၵဝ်မီး၊ လေႃးၽၼႆႉသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢတ်ႉတဝႃႈမီး၊ ဢတ်ႉတဝႃႈ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ မႃႇၼသမ်ႉဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်။ လေႃးၽ ၶႂ်ႈလႆႈ ၵဝ်ပဵၼ်ႁူဝ် ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း ၶႂ်ႈလႆႈဢၼ်ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼႆႉပဵၼ်လေႃးၽ။ လေႃးၽၸိူဝ်းၼႆႉ ၵွပ်ႈပိူဝ်ႈမၼ်းယုမ်ႇဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်လႄႈ မၼ်းၵေႃႈၸင်ႇတေၵူဝ်ၼၼ်ႉၼႃႇ၊ မၼ်းၵေႃႈဢမ်ႇၶႂ်ႈၶၢမ်ႇမၼ်းၼႃႇ ဢၼ်ၸဵပ်း ဢၼ်တုၵ်ႉၶ မၼ်းၵေႃႈၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း ယဝ်ႉၵေႃႈ ယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ဝၼ်းမိူဝ်ႈၼႆႉ ဢမ်ႇလႆႈၵေႃႈ မိူဝ်ႈၽုၵ်ႈၵႂႃႇ၊ ၽုၵ်ႈဢမ်ႇလႆႈၵေႃႈ ဝူင်ႈၼႃႈမႃးၼႆႉ၊ ဝူင်ႈၼႃႈဢမ်ႇပႆႇလႆႈၼႆၵေႃႈ လိူၼ်ၼႃႈၵွၼ်ႇ ပီၼႃႈၵွၼ်ႇ ၸၢတ်ႈၼႃႈၵွၼ်ႇၼႃႇ၊ ႁဵတ်းၵႂႃႇႁဵတ်းမႃး ဢဝ်ၵႆ ဢဝ်ၵႆၵႂႃႇတိၵ်းတိၵ်း။ ဢၼ်ၼႆႉ လွင်ႈတၢင်းယွၼ်ႇယၢၼ်း တၢင်းၶတ်းၸႂ်ၼႆႉ ၵွပ်ႈပိူဝ်ႈ ဢတ်ႉတမႃႇၼလႄႈ လေႃးၽ တီႈမၼ်းႁဵတ်းၵၢၼ်ယူႇ။ ၼင်ႇလႄႈ ပေႃးတေၽႃႈဝၢင်းပႅတ်ႈလႆႈ လွင်ႈဢတ်ႉတလႄႈ မႃႇၼ လေႃးၽၼႆႉ ၸင်ႇဝႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၵၼ်ယူႇမိူဝ်ႈလဵဝ်ၼႆႉ ဝႃႈလွင်ႈဢပျတ်ႈ ဝႃႈလွင်ႈၽေးၽႆး ၼႂ်းသင်ႇသရႃႇဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉ မၼ်းမီးလွင်ႈတၢင်းသင်လႄႈ ႁဵတ်းႁႂ်ႈပဵၼ်တုၵ်ႉၶ။ ၵွပ်ႈပိူဝ်ႈဢၼ်ႁဝ်းလႆႈမႃးပဵၼ်သင်မီးသင်လႄႈ ပဵၼ်တုၵ်ႉၶ။ ၼင်ႇလႄႈ ပေႃးတေသုၶလႆႈၼၼ်ႉၼႆႉ ၽႃႈဝၢင်းပႅတ်ႈလႄႈ လွင်ႈဢၼ်တၢင်းၶႂ်ႈယၢၵ်ႇလႆႈ ၶႂ်ႈပဵၼ်ၶႂ်ႈမီးၼၼ်ႉၼႆႉ တေလႆႈၽိုၵ်းဝၢင်းဝႆႉၼႃႇ။ ၵွပ်ႈပိူဝ်ႈဢမ်ႇၶႂ်ႈပွႆႇ ၵႃႈၵႃႈတေလႆႈပွႆႇ၊ ဢမ်ႇၶႂ်ႈဝၢင်း ၵႃႈၵႃႈတေလႆႈဝၢင်း၊ ဢမ်ႇၶႂ်ႈၽႃႈၵေႃႈ ၵႃႈၵႃႈတေလႆႈၽႃႈ။ မၼ်းပဵၼ်သၽႃႇဝၶွင်မၼ်း။ ထိုင်ၶိင်ႇၶႃႈၶၢဝ်းယၢမ်းမႃးၼႆႉၵေႃႈ ဢမ်ႇမီးၽႂ်လွတ်ႈလႆႈ၊ ၵႃႈၵႃႈလႆႈပွၵ်ႈၶိုၼ်း။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ပဵၼ်တိုဝ်ႉတၢင်းဢၼ်သၢင်ႇထုၵ်ႇ ဢၼ်ႁဝ်းမီးလႆႈ မီးလွင်ႈတၢင်းသုၼ်ႇလႆႈသုၼ်ႇပဵၼ်။ ၵွပ်ႈပိူဝ်ႈၵိူတ်ႇမႃးပဵၼ်ႁိုဝ် မီးႁိုဝ်ၼၼ်ႉတႄႉၵေႃႈ ႁဝ်းၵေႃႈဢမ်ႇၸၢင်ႈလိူၵ်ႈၵိူတ်ႇလႆႈ။ ၵူၺ်းၵႃႈ တႃႇတေလိူၵ်ႈပဵၼ်ၼႆႉ မၼ်းလိူၵ်ႈလႆႈ။ ယုမ်ႇဝႃႈ ႁဝ်းၵေႃႈတေလိူၵ်ႈ ပုၼ်ႈတႃႇတူဝ်ႁဝ်းၼႆႉ လီတီႈသုတ်းဢႃႈ။ ၵွပ်ႈပိူဝ်ႈသဵၼ်ႈတၢင်းဢၼ်မၼ်းလီလိူဝ်ပိူၼ်ႈတီႈသုတ်းၼၼ်ႉ ပဵၼ်သဵၼ်ႈတၢင်းမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး။ ၵွပ်ႈပိူဝ်ႈသင်ၼႆ ပေႃးႁဝ်းပိုတ်ႇၵၢၵ်ႇသေႃး ၽတူၼိပ်ႉပၢၼ်ႇလႆႈယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ မၼ်းၵေႃႈပိၵ်ႉၵႂႃႇ။ ၼၼ်ႉၼႃႇ မၼ်းပဵၼ်တီႈဢၼ်မေႃဝႆႉဝၢင်းသႂ်ႇလႆႈ။ မၼ်းၶႂ်ႈပဵၼ်ႁိုဝ်မီးႁိုဝ်ၵေႃႈ ပွင်ႇဝႃႈႁဝ်းၶၢမ်ႈပူၼ်ႉလႆႈယဝ်ႉ ၼႂ်းၵႃႇမေႃးၶလူင် ၼိုင်ႈမႄႈၼၼ်ႉ ၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ။ ၵႃႇမေႃးၶၼႆႉ မၼ်းပဵၼ်ပုၼ်ႈတႃႇပုထုၸၼ တႃႇတေၶၢမ်ႈၵႂႃႇၾင်ႇတၢင်းပုၼ်ႉ ႁွင်ႉဝႃႈ သေႃးတႃႇပၼ်ႇ။ ပုထုၸၼ တေယၢင်ႈၶဝ်ႈပဵၼ်သေႃးတႃႇပၼ်ႇ။ ၽမေႃးၶၼၼ်ႉၼႆႉ ပဵၼ်သေႃးတႃႇပၼ်ႇယဝ်ႉ သမ်ႉတေယၢင်ႈၶိုၼ်ႈပဵၼ်သၵိတႃႇၵၢမ်ႇ။ ပေႃးၶၢမ်ႈဢဝ်ထိုင်တီႈၾင်ႇတၢင်းပုၼ်ႉယဝ်ႉၼႆၵေႃႈ ဝိမေႃးၶၼႆႉ သၵိတႃႇၵၢမ်ႇ တေယၢင်ႈၶဝ်ႈပဵၼ်ဢၼႃႇၵၢမ်ႇ။ ဢဝိၸ်ႉၸႃႇမေႃးၶၼႆႉ ဢၼႃႇၵၢမ်ႇ တေယၢင်ႈၶဝ်ႈပဵၼ်ရႁၼ်းတႃႇ။ ၼႆႉႁွင်ႉဝႃႈ မေႃးၶလူင် ဢေႃးၶလူင် သီႇမႄႈ။ ဢၼ်ၼၼ်ႉ ပေႃးမၼ်းထိုင်တီႈၼၼ်ႈယဝ်ႉၵွၼ်ႇ မၼ်းၸင်ႇတေၵတ်းယဵၼ်လႆႈတႄႉတႄႉ။ ၵွပ်ႈပိူဝ်ႈသင်ၼႆ သင်ဝႃႈယင်းဢမ်ႇပႆႇပူၼ်ႉတိူဝ်ႉၼႆၵေႃႈ မၼ်းၵေႃႈယင်းတိုၵ်ႉလူဝ်ႇႁွၼ်ႉလူဝ်ႇမႆႈယူႇ။ ၵူၺ်းၵႃႈ မၼ်းသၢမ်းသႃႇဢိတ်းၼိုင်ႈၼၼ်ႉၼႃႇ။ ပေႃးပူၼ်ႉၼႂ်းၵႃႇမေႃးၶယဝ်ႉၼႆၵေႃႈ မၼ်းတေဢမ်ႇလႆႈမႃးတူၵ်းၶိုၼ်း ဢပႄႇသီႇၽုမ်ႇမႄႈ။ လွင်ႈတၢင်းတုၵ်ႉၵတိပုင်ႇ ဢၼ်ဝႃႈၼၼ်ႉ ၵၢမ်ႇလမ်ၼႆႉ မၼ်းတေႁၢႆပႅတ်ႈသဵင်ႈသဵင်ႈ။ လိူဝ်သေၵိုတ်းဝႆႉထႅင်ႈ ၵၢမ်ႇၶၢဝ်လႄႈ ၵၢမ်ႇသႂ်။ ၵွပ်ႈပိူဝ်ႈၼၼ်လႄႈ ၵေႃႈတေလႆႈႁဵတ်းတႄႉတႄႉ။ ၵမ်လင်းႁဝ်း ႁႅင်းႁဝ်း မၼ်းမီးၵႃႈႁိုဝ်ၼႆၵေႃႈ လူဝ်ႇသႂ်ႇၶဝ်ႈၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈမၼ်းပဵၼ်ဢၼ် ဢွၼ်တၢင်းပထမ ႁူဝ်ငဝ်ႈပိုင်းမၼ်းၼႆႉ မၼ်းပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈ ပုတ်ႉထသႃႇသၼႃႇ မၼ်းတေယၢင်ႈၶဝ်ႈပဵၼ်ဢရိယႃႇၼႆၼႆၵေႃႈ တေလႆႈႁတ်းၸုၼ်ႉ။ ၵွပ်ႈပိူဝ်ႈႁဝ်းလႆႈထဝ်ႈလႆႈၵိူတ်ႇတၢႆမႃးၼႆႉ ၵႃႈႁိုဝ်ၵေႃႈဢမ်ႇႁူႉ မၼ်းၼမ်ၼႃႇ ၼႂ်းသင်ႇသႃႇရၼၼ်ႉ။ မိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺုတၺၢၼ်ႇမႃးၼၼ်ႉ မၼ်းၸဝ်ႈၵေႃႈ ဢိူၼ်ႈဢွၵ်ႇသဵင်ဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ႁွင်ႉဢဝိၸ်ႉၸႃႇ။ ပတ်ႉၸယႃႇ မၼ်းၶႂ်ႈပဵၼ်ႁိုဝ်ပဵၼ် မၼ်းၶႂ်ႈမီးႁိုဝ်မီး မၼ်းၶႂ်ႈၵိူတ်ႇၸိူင်ႉႁိုဝ်ၵိူတ်ႇ ၶႂ်ႈတၢႆၸိူင်ႉႁိုဝ်တၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ သင်ႇၶႃႇရ လႅၵ်ႈလၢႆႈ ၽဝၼိုင်ႈယဝ်ႉ ၽဝၼိုင်ႈ ဢၼ်ႁဝ်းလႆႈၵိူတ်ႇထဝ်ႈပဵၼ်တၢႆမႃးၼႆႉ ၵွင်လုၵ်ႇႁဝ်း ပေႃးတေမႃးၵွင်ၼႆၼႆႉ သုင်လိူဝ်လွႆသဝ်မိူင်း ပႃႇယူႇသၢင်းၶႅင်ႁဝ်းလႄႈသင်ၼႆႉ တီႈဢၼ်ႁဝ်းလႆႈၵိူတ်ႇလႆႈတၢႆမႃးၼၼ်ႉ ၼႂ်းၽႅၼ်ႇလိၼ်မိူင်းၼႆႉၵေႃႈ ယင်းတိုၵ်ႉဝႃႈ ၵႅပ်ႈယူႇ။ ၵွပ်ႈပိူဝ်ႈသင်ၼႆ ဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ မၼ်းဢမ်ႇမီး။ ၵမ်းၼႆႉ တၢင်းၼႃႈ ႁဝ်းတေလႆႈၵိူတ်ႇတၢႆထႅင်ႈၼၼ်ႉၵေႃႈ ဢမ်ႇႁူႉ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈ၊ ဢမ်ႇမီးၶွပ်ႇမီးလႅၼ်မၼ်းလႆႈ။ ႁဝ်းတေလႆႈတၢႆၵိူတ်ႇ တၢင်းလင်ပူၼ်ႉမႃးၵေႃႈပဵၼ်ၼၼ် တၢင်းၼႃႈၵေႃႈသမ်ႉတေပဵၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ႈႁွင်ႉ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ သင်ဝႃႈ ပေႃးဢဝ်လၢႆးငၢႆႈမၼ်းဝႃႈတႄႉၼႆၵေႃႈ ၶွင်ဢၵိလေႇသႃႇၼႆႉ မၼ်းမီးပဵၼ် 1500၊ တီႈၵႂၢင်ႈမၼ်း တီႈၵႅပ်ႈမၼ်းၼႆႉ မီးယူႇ 10 တူဝ်။ ပေႃးဢဝ်ၵၢၼ်မၼ်းႁဵတ်းဝႃႈတႄႉတႄႉၼႆႉ လူဝ်ႇဢဝ်တူဝ်လဵဝ်ဢွၵ်ႇဢွၼ်တၢင်း။ ႁူဝ်သိုၵ်းလူင်မၼ်းၼၼ်ႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ တၢင်းလင်။ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းႁူႉလွၵ်းႁူႉလၢႆးမၼ်းယဝ်ႉၼႆၸိုင် ႁဝ်းလူဝ်ႇမီးလွင်ႈတၢင်းၶတ်းၸႂ် လူဝ်ႇမီးလွင်ႈတၢင်းယိူၼ်ႉ ႁဝ်းလူဝ်ႇၽိုၵ်းဝႆႉ ယိူၼ်ႉဝႆႉ ဢူတ်းဝႆႉ ၶၢမ်ႇဝႆႉ ယၢပ်ႇဝႆႉ မိူဝ်ႈတိုၵ်ႉဢမ်ႇပႆႇၶၢမ်ႈပူၼ်ႉတိူဝ်ႉၼႆႉ မၼ်းမီးတီႈႁဝ်းၶတ်းၸႂ်ၵူၺ်း ယင်းၵေႃႈ ဢၼ်ဝႃႈယၢပ်ႇၼႆႉ မၼ်းဢမ်ႇမီး။ ပေႃးႁဝ်းၶတ်းၸႂ်တႄႉ ပေႃးႁဝ်းႁဵတ်းတႄႉတႄႉ မၼ်းၵေႃႈဢမ်ႇတၢင်ႇၼိုင်လႆႈၼင်ႇၵဝ်ႇ ၵတ်ႉၵႃႈတေလႆႈၵွႆပႆလႄႈ။ ပေႃးႁဝ်းဢမ်ႇႁဵတ်းတႄႉၼႆၵေႃႈ ယၢပ်ႇၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ပေႃးမၼ်းလႆႈၶၢမ်ႈပူၼ်ႉၵႂႃႇၼႂ်းၵႃႇမေႃးၶယဝ်ႉၼႆ မၼ်းတေလႆႈဝႃႈ တေလႆႈဝႆႉဝႃႈ မိူၼ်ၼင်ႇ ထၢင်ႇႁၢင်ႈလႆႈဝႆႉဝၢင်းၸႂ်လီလီ မၼ်းလႆႈပျေႃႇလႆႈမူၼ်ႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းပၼ်ၸဝ်ႈဢႃႇၼၼ်ႇတႃႇၸိူဝ်းၼႆႉ ပေႃးဢၼ်လႆႈပဵၼ်တူၵ်းပဵၼ်သေႃးတႃႇပၼ်ႇၵႂႃႇယဝ်ႉၼၼ်ႉ ၽြႃးပဵၼ်ၸဝ်ႈဢဝ်လိၼ် ၶႅပ်းဢဝ်လိၼ်ၼႂ်း လဵပ်ႈၶႃၼၼ်ႉ လဵပ်ႈတိၼ်ၼၼ်ႉ လဵပ်ႈမိုဝ်းၼၼ်ႉ တီႈဢၼ်ၶီႈလိၼ်တီႈမၼ်းယူႇၼႂ်းလဵပ်ႈမိုဝ်း လႄႈ ၽႅၼ်ႇလိၼ်မိူင်း ဢၼ်မၼ်းၵႂၢင်ႈယႂ်ႇ ဢၼ်မၼ်းၼႃ 240,000 ယူႇၸၼႃႇၼႆႉ မႃးတႅၵ်ႈၼိူင်းပၼ်ၸဝ်ႈဢႃႇၼၼ်ႇတႃႇဝႃႈ ၽႅၼ်ႇလိၼ်မိူင်းဢၼ်ၵႂၢင်ႈယူႇၼႆႉၼႆႉလႄႈ ၶီႈလိၼ်တီႈမၼ်းယူႇၼႂ်းလဵပ်ႈႁဝ်းၼႆႉလႄႈ မၼ်းၼမ်ၼႆႉ ၵေႃႈလၢတ်ႈဝႃႈ ၽႅၼ်ႇလိၼ်မိူင်းၼမ်ၶႃႈ။ ၶီႈလဵပ်ႈလႄႈ ဢိၼ်ႇဝႆႉ လွင်ႈတၢင်းပျေႃႇ လွင်ႈတၢင်းမူၼ်ႈ လွင်ႈတၢင်းတုၵ်ႉၶ ၶွင်သတ်ႉတဝႃႇၼႆႉ မၼ်းမိူၼ်ၼင်ႇ ၽႅၼ်ႇလိၼ်မိူင်းယဝ်ႉ။ ၶွင်ပုထုဇၼ်ၼၼ်ႉ ၽႅၼ်ႇလိၼ်မိူင်းဢၼ်ယူႇၼႂ်းလဵပ်ႈမိုဝ်းၼၼ်ႉ မၼ်းမိူၼ်ၼင်ႇပဵၼ်သေႃးတႃႇပၼ်ႇ။ မၼ်းၶတ်း မၼ်းၵေႃႈၵတ်းယဵၼ် ပေႃးၵႃႈႁိုဝ် ၵိုတ်းထၢင်ႇမွၵ်ႈၶၼ်ၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်ၼႆ တေလႆႈႁွမ်ဝႃႇႁွမ်ႁႅင်း တေလႆႈႁတ်းႁတ်းတႄႉတႄႉၼၼ်ႉၼႃႇ။ ပေႃးဝႃႈၸိူင်ႉၼၼ် သမ်ႉတေၵူဝ်၊ တႄႉတႄႉၵေႃႈ မၼ်းတေၵူဝ်ၼင်ႇၵဝ်ႇ။ ၵွပ်ႈပိူဝ်ႈ မိူဝ်ႈလႂ်လႄႈ ပေႃးႁဝ်းႁၼ်ၸဵပ်း ႁၼ်တုၵ်ႉၶ မၼ်းတေႁၼ်ဢၼ်လႂ်ဢၼ်ၼိုင်ႈၼၼ်ႉၼႃႇ။ ပေႃးမၼ်းႁၼ်ၸႂ်ပဵၼ်ဢၼ်လႂ်ဢၼ်ၼိုင်ႈမႃးယဝ်ႉၼႆ ႁၼ်တူဝ်ဢၼ်ၼိုင်ႈဢၼ်လဵဝ် ဢမ်ႇႁၼ်ၽႂ်ဢႃႈ။ ပေႃးႁၼ်ၸႂ်ၵေႃႈ ႁၼ်ၸႂ်ဢၼ်ၼိုင်ႈဢၼ်လဵဝ် ဢမ်ႇႁၼ်ၽႂ်ဢႃႈ။ ပေႃးႁၼ်ၸဵပ်းၼႆၵေႃႈ ႁၼ်ၸဵပ်းဢၼ်ၼိုင်ႈဢၼ်လဵဝ် ဢမ်ႇႁၼ်ၽႂ်ဢႃႈ။ ပေႃးမိူဝ်ႈၼၼ်ႉၵွၼ်ႇဢႃႈ မၼ်းၸင်ႇတေႁၼ်ဢတ်ႉတ မၼ်းၸင်ႇတေႁၼ်ႁူဝ်သိုၵ်းလူင်မၼ်း။ ပေႃးႁၼ်ႁူဝ်သိုၵ်းလူင်မၼ်းၼႆၵေႃႈ လူဝ်ႇဢဝ်ဢွၵ်ႇ။ ဢတ်ႉတၼႆႉ မၼ်းတိုၼ်းဝႃႈပဵၼ်ၶွင်မၼ်းယူႇတိၵ်းတိၵ်းၼၼ်ႉၼႃႇ၊ မၼ်းတိုၼ်းဝႃႈမၼ်းပႆႇယူႇတိၵ်းတိၵ်း၊ မၼ်းတိုၼ်းဝႃႈပဵၼ်ႁူဝ်ၶႃမိုဝ်းတူဝ်မၼ်းယူႇတိၵ်းတိၵ်းၼၼ်ႉၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေယုမ်ႇမၼ်းၼၼ်ႉၼႆၵေႃႈ မၼ်းၵေႃႈႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ႁႃၵေႃႉႁႃၵူၼ်းမႃးၸွႆႈလၢတ်ႈၸွႆႈဝႃႈ။ ဢၼ်ပဵၼ်ၵေႃႉပဵၼ်ၵူႈမၼ်းၼႆႉ ပဵၼ်သင်လႃႇ၊ ပဵၼ်ဢတ်ႉတၼၼ်ႉၼေႃႈ။ တီႈမၼ်းမႃးသေႃႇမႃးသူၼ်း မႃးယႃႉမႃးၵဝ်းမႃးဝႃႈ။ ပေႃးႁဝ်းၼင်ႈၵႂႃႇၼႆၸိုင် ပေႃးမၼ်းၸဵပ်းမႃးၼႆႉ မိူဝ်ႈလုၵ်ႈၵေႃႈ ႁဝ်းဝႃႈဢၼတ်ႉတၼႆႉ။ ၵူၺ်းၵႃႈ ပေႃးႁဝ်းလိုမ်းပဵၼ်ၵမ်းပဵၼ်ၵမ်းမႃးၼႆႉ ပဵၼ်ၶႃမိူဝ်ႈၼၼ်ႉ ဢႅဝ်မိူဝ်ႈၼၼ်ႉ တူဝ်မိူဝ်ႈၼၼ်ႉ တွင်ႉမိူဝ်ႈၼၼ်ႉ ၵူၼ်ႈမိူဝ်ႈၼၼ်ႉ ၸႂ်မိူဝ်ႈၼၼ်ႉ ၸဵပ်းမိူဝ်ႈၼၼ်ႉ ႁဵတ်းၵႂႃႇႁဵတ်းမႃးၼႆႉ ပေႃးႁဝ်းဢမ်ႇထဵင်မၼ်းလႆႈၼႆၸိုင် မၼ်းၵေႃႈ ၶႆႈၸႂ်ယူႇ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ပေႃးၸႂ်ၵေႃႈၶိုၼ်းၼႆ ၸင်ႇၵႂႃႇပဵၼ်ႁႅင်းလႃႈ။ ပိူၼ်ႈၵေႃႈယင်းၽိုၼ်ႉယူႇ ယူႇၼႆႉ ႁဵတ်းလႄႈမၼ်းတေလႆႈ ၼိပ်ႉပၢၼ်ႇၵမ်းလဵဝ်ၵေႃႈဢမ်ႇၸႂ်ႈၼႃႇ။ ဢၼ်ၼႆႉမၼ်းပဵၼ်တူဝ်ၵိလေႇသႃႇမူတ်း တီႈမၼ်းသေႃႇသူၼ်း ၼင်ႇႁိုဝ်လႄႈႁဝ်းပေႃးတေၵၢၼ်ႉ ၼင်ႇႁိုဝ်လႄႈႁဝ်းပေႃးတေဢမ်ႇၶၢမ်ႇ ၼင်ႇႁိုဝ်လႄႈႁဝ်းပေႃးတေၸွမ်းမူၵ်းၸွမ်းၸႂ် ပေႃးဢမ်ႇၶတ်းမၼ်းလႆႈၼႆႉ မၼ်းတိုၼ်းဢမ်ႇၸိူၵ်ႈဢႃႈ ဢၼ်ႁဝ်းၶတ်းမၼ်းၼႆႉ မၼ်းတိုၼ်းၶႂ်ႈႁႂ်ႈႁဝ်းၸွမ်းမၼ်းလူဝ်ႇမၼ်းတိၵ်းတိၵ်းဢႃႈ။ မၼ်းမိူၼ်ၼင်ႇၼႂ်းၼမ်ႉၼူမ်းမၼ်းဢႃႈ ပွင်မႃးႁုင်လွၵ်းၵၼ်ၵေႃႈ ပဵၼ်ဢၼ်လဵဝ်ၵၼ်ၵႂႃႇ။ မၼ်းၶႂ်ႈႁႂ်ႈပဵၼ်ၸိူင်ႉၼၼ်ၼႃႇ ပေႃးဢဝ်လွင်ႈတၢင်း ဢဝ်ၵၢင်ၸႂ်မၼ်းဝႃႈတႄႉ ဢတ်ႉတၼႃႇ။ မိူၼ်ၼင်ႇၽီမရၼ ၽီလူးလူင် ၽီမရၼ တီႈႁဝ်းႁဵတ်းဝႆႉတၢင်းၽၢႆႇၶႂႃမိုဝ်းႁဝ်း သွင်ၼႃႈႁဝ်းၼႆႉ ဢၼ်ၼႆႉပဵၼ်ပတိၸ်ႉၸသမုပ်ႉပၢတ်ႈၼၼ်ႉ ၺႃးၶဝ်ႈသူပ်းမၼ်းယူႇတိၵ်းတိၵ်းၵေႃႈၼႃႇ မၼ်းၸူမ်းၼႃႇ ၽီလူးလူင် ဢႃသူပ်းပႂ်ႉဢဝ်ၼႃႇ။ ယဝ်ႉၵေႃႈ မီးလုၵ်ႇႁူဝ် မတ်ႉဝႆႉတင်းႁူဝ် မီးဝႆႉၵွၵ်းႁူဝ် ႁႃႈႁူဝ်ၼၼ်ႉ ႁၢင်လၢႆးလၢႆး တူဝ်မိူၼ်သိူဝ် ၼႃႈမိူၼ်ယၵ်ႉ သူပ်းမိူၼ်ထမ်ႈ မီးၵွၵ်းလုၵ်ႇႁႃႈဢၼ် ဢၼ်ၼႆႉမၼ်းပႆထႃႈႁပ်ႉ မီးတႃသၢမ်ႁူၺ်ႇ ၼၼ်ႉၼႃႇ ၽီဢတ်ႉတ ၽီမရၼ ဢႃသူပ်းပႆထႃႈႁဝ်းယူႇ။ မၼ်းၶႂ်ႈၼမ်ၵႃႈႁိုဝ်ၼမ်ဢႃႈ မၼ်းတိုၼ်းၶဝ်ႈသူပ်းမၼ်းယူႇတိၵ်းတိၵ်းဢႃႈ မၼ်းတိုၼ်းပႆတႃႇတေၵိၼ်ယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉႁဝ်းၵေႃႈ တေတူၵ်းသုမ်းမၼ်းပႅတ်ႈဢႃႈ မႃႇယႃႇမၼ်းၼမ်ၼႃႇ ၵိလေႇသႃႇၼႆႉ ဢတ်ႉတၼႆႉ ပေႃးႁဝ်းဢမ်ႇတၼ်းမၼ်းၼႆႉ ႁဝ်းၵႂႃႇယွၼ်ႉမၼ်းတိၵ်းတိၵ်းဢႃႈ။ ၵူၺ်းၵႃႈ ၼင်ႇႁိုဝ်လႄႈ ပေႃးတေတၼ်းမၼ်းၼၼ်ႉၼႆႉၵေႃႈ ႁဝ်းၵေႃႈႁူႉလွင်ႈမၼ်း ပေႃးႁူႉလွင်ႈမၼ်းၼႆႉ မၼ်းယၢပ်ႇဢႃႈ မၼ်းပဵၼ်ဢၼ်ငၢႆႈဢၼ်လူင်ၵႂႃႇ။ မၼ်းယၢပ်ႇၵေႃႈ ပိူဝ်ႈသင် ႁဝ်းဢမ်ႇပႆႇထိုင် ပႆႇႁွတ်ႈလႄႈ မၼ်းယၢပ်ႇလႄႈ ပေႃးမၼ်းႁွတ်ႈမၼ်းထိုင်ၵႂႃႇလႄႈၵေႃႈ ငၢႆႈ ၵွပ်ႈပိူဝ်ႈသင်ၼႆ မၼ်းလူဝ်ႇတေႃႇသူႈၸွမ်းဢတ်ႉတ တူဝ်တေႃႇတူဝ်ၵူၺ်းၼႃႇ။ တီႈတႄႉမၼ်း လွင်ႈတၢင်းဝိၸိၵိတ်ႉသႃႇၼႆႉ မၼ်းပဵၼ်ၵေႃႉဢၼ်ယူႇဝိူင်ႈလင် ယူႇတၢင်းလင်ၵူၺ်းၼႃႇ။ ၶဝ်သွင်ၵေႃႉၼႆႉ လႆႈဝႃႈ ၶဝ်ႁဵတ်းၵၢၼ်ၸွမ်းၵၼ် ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇ ၼႂ်းၵိလေႇသႃႇသွင်တူဝ်ၼႆႉ ၵူၺ်းၵႃႈ ဝိၸိၵိတ်ႉသႃႇၼႆႉ ၼိုင်ႈ မၼ်းပေႃႇၼိုင်ႈၵမ်းဢႃႈ၊ ပေႃးႁဝ်းၼင်ႈၵႂႃႇၼႆၸိုင် မၼ်းၸဵပ်းပူၼ်ႉၼႃႇလႄႈသင်၊ မၢင်ပွၵ်ႈ ၼင်ႈတႄႉၼင်ႈၼႃႈၵေႃႈ ဢမ်ႇၸဵပ်းလႄႈသင် ၸိူဝ်းၼႆႉ မၼ်းၵေႃႈပေႃႇမႃး။ ပေႃးမၼ်းၸဵပ်းၼႃႇၼႆသမ်ႉ မၼ်းမီးတႄႉယဝ်ႉ ႁၢႆတႄႉယဝ်ႉ ၸဵပ်းၼႆႉ။ တုၵ်ႉၶၼႆႉ ဢမ်ႇႁၢႆတႄႉယဝ်ႉ၊ မၵ်ႉတြႃး ၽူဝ်ႇတြႃးၼႆႉ ဢမ်ႇမီးယဝ်ႉၼႆ၊ ၼိပ်ႉပၢၼ်ႇဝႃႈၼႆႉ ဢမ်ႇမီးတႄႉၵႃႈ၊ ပိူၼ်ႈယွၵ်ႇလႅၼ်ႁဝ်းၵူၺ်းယဝ်ႉၼႆ။ ဢၼ်ၼႆႉ ပဵၼ်လွင်ႈတၢင်းဝိၸိၵိတ်ႉသႃႇ ပဵၼ်ၵိလေႇသႃႇ ပဵၼ်ၵူၶွင်ဢတ်ႉတၼႃႇ။ ဢိူဝ်ႈ မၢင်ပွၵ်ႈၼင်ႈႁိုင်ၵႂႃႇ ပဵၼ် 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်း ၸိူင်ႉၼႆၵေႃႈ ၸဵပ်းပေႃးႁၢႆ ပေႃးႁၢႆ ပဵၼ်ၵမ်းပဵၼ်ၵမ်းၵႂႃႇ။ ဢိူဝ်ႈ တြႃးၵေႃႈ ယင်းပႆႇထူပ်းပႆႇႁၼ် ပေႃးႁၢႆလူးၼႆ ၸဵပ်းၼႆႉ မၼ်းတေမီးတႄႉႁႃႉၼႆ။ ဢိူဝ်ႈ ဢၼ်ၼႆႉၵေႃႈ သမ်ႉၸၢင်ႈမီးဢႃႈ ပေႃးၶတ်းၸႂ်ၼႃႇ ပေႃးၸဵပ်းမၼ်းႁၢႆၵႂႃႇ ဢၼ်ၼၼ်ႉ မၼ်းယင်းတိုၵ်ႉၵိုတ်းမႃႇၼ ဢိူဝ်ႈ ယင်းတိုၵ်ႉၵိုတ်းလွင်ႈတၢင်းႁၼ်ၽိတ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇၸၢင်ႈဝႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃး ၸဝ်ႈၵေႃႈလႆႈတူဝ်ထူပ်းႁဵတ်းမႃးၼႃႇ။ ၼင်ႈ ႁဝ်းဢမ်ႇပႆႇယၢမ်ႈၼင်ႈဢီႈပွၵ်ႈဢႃႈ။ ဢိူဝ်ႈ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း ၼင်ႈတေႃႇထိုင်တူၺ်းတူၺ်းၼႆႉ ၸဵပ်းပေႃးႁၢႆ ႁၢႆ ႁၢႆၵႂႃႇ ပေႃးဢမ်ႇမီးဢႃႈ ၸဵပ်း။ ဢမ်ႇၸၢင်ႈဢဝ်ဢၼ်လႂ်လူး ၵမ်းၼႆႉ။ ပေႃးၶမ်မႃး ၶူၼ်ၼိူဝ်ႉၵေႃႈလုၵ်ႉမႃး ၵူဝ်ၼႃႇ ၵမ်းၼႆႉ။ ဢိူဝ်ႈ ၵဝ်ၼင်ႈၵေႃႉလဵဝ်ၵူၺ်း ဢမ်ႇမီးၵေႃႉမီးၵူႈ တေပဵၼ်သင်ၵေႃႈဢမ်ႇႁူႉ။ ထိၼမိတ်ႉထၵေႃႈ ၵိူတ်ႇဢႃႈ ၵမ်းၼႆႉ။ ပေႃးပိူၼ်ႈၼင်ႈ ပေႃးဝႃႈမၼ်းၸဵပ်းယဝ်ႉၵေႃႈ ၶႂ်ႈၼွၼ်းၵူႈလူႇလူႇ ၸႂ်ၵေႃႈပိဝ် ဢိူဝ်ႈ မိတ်ႉသႃႇတိတ်ႉထိၵေႃႈ ၵိူတ်ႇမႃး။ ထၢင်ႇဢၼ်ၼႆႉ ထၢင်ႇဢၼ်ၼၼ်ႉမႃး။ ဢိူဝ်ႈ ၵမ်းၼႆႉ ပေႃးႁဝ်းၼင်ႈ ဢၼ်ၼႆႉ ႁဝ်းဝႃႈလၢႆးမၼ်းၵႃႈ ၸဵပ်းၼႆႉ မၢင်ပွၵ်ႈပေႃးသုတ်းၵႂႃႇ၊ တုၵ်ႉၶၼႆႉ မၢင်ပွၵ်ႈပေႃးႁၢႆၵႂႃႇ ပဵၼ်ၵမ်း ပဵၼ်ၵမ်းၵေႃႈ ပေႃးတူၺ်းထိုင်တႄႉၵေႃႈႁၢႆ ၸၢမ်းတူၺ်း 6 ၸူဝ်ႈမူင်း 7 ၸူဝ်ႈမူင်း 8 ၸူဝ်ႈမူင်းၼႆႉ တႄႉၼႃႇလီၼႆႉ။ ဢိူဝ်ႈ ဢၼ်ၼႆႉ မၼ်းၽၢၼ်ႇဢတ်ႉတလႆႈၼႆၵေႃႈ ၵူၺ်းၵႃႈ မၼ်းသမ်ႉၵႂႃႇၶမ်ဝႆႉတီႈဝိၸိၵိတ်ႉသႃႇ ဢိူဝ်ႈ လွင်ႈတၢင်းႁၼ်ၽိတ်းၼၼ်ႉ။ ဢိူဝ်ႈ ပေႃးပဵၼ်ၼၼ်မႃးၼႆၼႆႉ မၢင်ပွၵ်ႈမၢင်ၼႂ် ၼိုင်ႈဝၼ်းၼိုင်ႈဝၼ်းပူၼ်ႉၵႂႃႇ ႁဝ်းလႆႈထူပ်းလႆႈၺႃး ၵူၼ်းတင်းၼမ်။ ဢိူဝ်ႈ ႁဝ်းလႆႈဢုပ်ႇလႆႈလၢတ်ႈတေႃႇၵူၼ်းတင်းၼမ် သမ်ႉတေလႆႈယူတ်းယွၼ်ႇလွင်ႈမႃႇၼၸဝ်ႈၵဝ်ႇတင်းၵမ်း ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ။ ဢိူဝ်ႈ သင်ဝႃႈပဵၼ်ၵူၼ်းၸၢႆးတင်းမူတ်းတင်းသဵင်ႈၼႆႉ ဝႆႉမိူၼ်ဢူႈႁဝ်းၵေႃႉၼိုင်ႈ၊ သင်ဝႃႈပဵၼ်ၽူႈယိင်းတင်းမူတ်းတင်းသဵင်ႈၼႆႉ ဝႆႉမိူၼ်မႄႈႁဝ်းၵေႃႉၼိုင်ႈၼႆႉ ဢမ်ႇၸၢင်ႈၵႂႃႇတၢင်ႇဢပျတ်ႈတၢင်းၽိတ်းပၼ်ၽႂ်။ ဢမ်ႇမီးပိူၼ်ႈၽိတ်း လွင်ႈၽိတ်းၼႆႉ ဢမ်ႇၸႂ်ႈလွင်ႈပိူၼ်ႈ၊ ပိူၼ်ႈၽိတ်း ႁဝ်းၵူၺ်းဢၼ်ၽိတ်းၼႆႉ။ ပိူၼ်ႈလီၼႆႉ ဢမ်ႇၸႂ်ႈႁဝ်းၵူၺ်းဢမ်ႇလီ၊ ပိူၼ်ႈမိူၵ်ႈ ဢမ်ႇၸႂ်ႈႁဝ်းၼႆႉမၼ်းမိူၵ်ႈ။ ဢိူဝ်ႈ တေလႆႈ ဢိူဝ်ႈ တေဢမ်ႇလႆႈတၢင်ႇတၢင်းၽိတ်းပိူၼ်ႈၼၼ်ႉၼႃႇ။ ႁဝ်းလႆႈႁဵတ်းသင်ဝႆႉ ႁဝ်းလႆႈဝူၼ်ႉသင်ဝႆႉ ႁဝ်းလႆႈလၢတ်ႈသင်ဝႆႉ ၼႂ်းဝၼ်းမိူဝ်ႈၼႆႉ မိူဝ်ႈပူၼ်ႉမႃးၼႆႉ ယွမ်းယဝ်ႉယွမ်း ၼွမ်းယဝ်ႉၼွမ်း ႁဝ်းလႆႈၽိတ်းလႆႈပိူင်ႈသင် ၵူႈၸိူဝ်ႉၵူႈလွင်ႈ ၵူဝ်ၸၢင်ႈၵႂႃႇၽိတ်းတိူဝ်ႉၺႃး ဢရိယႃႇၶဝ်ၸဝ်ႈၸိူဝ်းၼႆႉ။ သင်ဝႃႈတၢင်းလင်ပူၼ်ႉမႃး ႁဝ်းလႆႈလၢတ်ႈဝႃႈ ၵႂႃႇလႆႈၽိတ်းလႆႈပိူင်ႈၼႆသေတႃႉၵေႃႈ ၶႅၼ်းတေႃႈ ဝၢင်းၶႂၢင်းပၼ် ဢႁူဝ်သိၵမ်ႇပၼ် ယႃႇပေလႆႈမၼ်းမီးၽေးၽႆး ႁဵတ်းၸိူင်ႉၼႆၵွၼ်ႇ။ ပေႃးႁဵတ်းၸိူင်ႉၼႆယဝ်ႉၼႆ ၼမ်ႉၼႆႉမၼ်းသႂ်ယဝ်ႉၵမ်းၼႆႉ။ ပေႃးဝႃႈမၼ်းၶႂ်ႈလႆႈၶႂ်ႈပဵၼ်မႃးၼႆ ၵမ်းၵူၺ်း ၵွပ်ႈပိူဝ်ႈႁဝ်းတေလႆႈ ၸႂ်ႁဝ်းတေလႆႈသႂ် သႂ်ၸိုၼ်ႈပွတ်ႇၶဝ် သႂ်တေဢမ်ႇလႆႈမီးလွင်ႈႁၵ်ႉလွင်ႈၸင်း။ ဢၼ်ႁဝ်းႁၵ်ႉၼၼ်ႉၵေႃႈ ဢမ်ႇလႆႈမီး၊ ဢၼ်ႁဝ်းၸင်းၼၼ်ႉၵေႃႈ တေဢမ်ႇလႆႈမီး။ မၼ်းမီးဢယၢၼ်ႇသူႇၼႆႉ ၵမ်းၼႆႉ တူဝ်ၼိုင်ႈၵေႃႈ ဢမ်ႇမီးဢယၢၼ်ႇသူႇၼႆႉ မၼ်းတေႁဵတ်းႁႂ်ႈႁဝ်း လွင်ႈတၢင်းႁၼ်ၽိတ်းၼႆႉ မၼ်းတေၼမ်ၶိုၼ်ႈ။ ၵွပ်ႈပိူဝ်ႈၼၼ် မၼ်းမီးယၢၼ်ႇသူႇၼႆႉ လီလိူဝ်ပိူၼ်ႈ။ ၵေႃႉၼိုင်ႈၵေႃႈ ဢမ်ႇလီမီး၊ မီးၵေႃႉၼိုင်ႈၵေႃႈ ပေႃးၼမ်ဢႃႈ။ ဢိူဝ်ႈ ဢၼ်ၸိူၵ်ႈဢၼ်မၼ်းထုၵ်ႇဢူၵ်းထုၵ်ႇၸႂ်ႁဝ်း ဢၼ်မၼ်းႁဵတ်းႁႂ်ႈႁဝ်းသေဢူၵ်းသေၸႂ် ႁဵတ်းႁႂ်ႈႁဝ်းမႆႈဢူၵ်းမႆႈၸႂ်ၼႆၵေႃႈ ႁဝ်းလူဝ်ႇပၼ်ၶႂၢင်ႉလႆႈ။ ၽႂ်ၵေႃႈယဝ်ႉ ႁဝ်းလူဝ်ႇပၼ်ၶႂၢင်ႉလႆႈ။ ႁႂ်ႈၶဝ်လႆႈၵတ်းယဵၼ် ယွၼ်းၼွမ်းတေႃႇ၊ ဢမ်ႇၸႂ်ႈဝႃႈ ၼွမ်းတေႃႇဢၼ်ႁဝ်းတေလႆႈလၢတ်ႈတေႃႇၵၼ် ဢမ်ႇၸႂ်ႈၼင်ႇၵဝ်ႇ။ တေလႆႈယွမ်းတီႈၸႂ်ႁဝ်းၼၼ်ႉၼႃႇ၊ ၸႂ်တီႈမၼ်းပဵၼ်ယူႇၼၼ်ႉ ၽႂ်ၵေႃႈဢမ်ႇႁူႉဢမ်ႇႁၼ်ၼင်ႇၵဝ်ႇ။ မၼ်းၵေႃႈ ဢမ်ႇသေၼႃႈသေတႃ ဢမ်ႇသေသရေႇၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းယွမ်းၼွမ်းၼႂ်းၸႂ်ႁဝ်းၵေႃႈ ဢမ်ႇမီးၽႂ်ႁူႉလႆႈၼႃႇ။ ၵေႃႈလႆႈ ပေႃးပဵၼ်ၼၼ်မႃးၼႆ ပေႃးမႃးၼင်ႈယဝ်ႉၼႆၸိုင်ၼႆ ပေႃးတြႃးမၼ်းပဵၼ်ၸိူင်ႉၼၼ် ၵွပ်ႈပိူဝ်ႈမၼ်းဢမ်ႇမီးသင် တႃႇတေမႃးတိုတ်ႉမႃးသၼ်ႇဢဝ်ၼႃႇ။ လွင်ႈတၢင်းဝိၸိၵိတ်ႉသႃႇ ၵိလေႇသႃႇ တီႈမၼ်းသေႃႇသူၼ်းယူႇၵေႃႈ မၼ်းဢမ်ႇၸၢင်ႈမႃးၵဝ်းဢဝ်ၼႃႇ၊ မၼ်းဢမ်ႇၸၢင်ႈဢဝ်သင်မႃးယႃႉမႃးယွၵ်ႇဢဝ်လူး။ မၼ်းၵေႃႈၵႃႈတေလႆႈၼိမ်မႆႈလႄႈ ယူႇယဵၼ်ယဵၼ်ၵူၺ်း။ ၵေႃႈၼႆ ပေႃးဝႃႈမၼ်းမီးသွင်တူဝ်ၼႆႉ ၼိုင်ႈ ဝိၸိၵိတ်ႉသႃႇၼႆႉ မၼ်းတေသေႃႇၶဝ်ႈၸႂ်ၽိတ်းၵူႈၸိူဝ်ႉၵူႈလွင်ႈ၊ ဢတ်ႉတၼႆႉ မၼ်းသမ်ႉၶႂ်ႈပဵၼ်ဢၼ်ၸၢမ်း၊ ဢတ်ႉတၼႆႉပဵၼ်ၵဝ်လူးၼႃႇ။ မၼ်းၵေႃႈ ၸႂ်ပဵၼ်မႂ်းၼၼ်ႉ ၸႂ်ပဵၼ်ၵဝ် ပဵၼ်ႁူဝ်မႂ်း ၶႃမႂ်း မိုဝ်းမႂ်း တူဝ်မႂ်း ၸႂ်မႂ်း ၸဵပ်းမႂ်းၼၼ်ႉ ႁဵတ်းၵႂႃႇမႃး ၸႂ်ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢတ်ႉတၼႆႉ မၼ်းပဵၼ်ဢၼ်ၸၢမ်း။ ဝိၸိၵိတ်ႉသႃႇၼႆႉ မၼ်းသမ်ႉပဵၼ်ဢၼ်သေႃး၊ မၼ်းသေႃးသူၼ်းၵူႈၸိူဝ်ႉၵူႈလွင်ႈ သေႃးဢၼ်လီဢၼ်ငၢမ်းၼင်ႇႁိုဝ်လႄႈ ႁဝ်းတေယွၼ်ႇယၢၼ်းလွင်ႈတၢင်းၶတ်းၸႂ်ၼင်ႇႁိုဝ်လႄႈ ႁဝ်းတေဢမ်ႇၶတ်းၸႂ်ၼႆ ဢၼ်လႂ်ႁဝ်းၸိူၵ်ႈႁဝ်းမၵ်ႉၼႆႉ မၼ်းႁွင်ႉမႃးမူတ်းမူတ်း။ ပေႃးမိူၼ်ၼင်ႇၵူၼ်းလႆႈထုၵ်ႇဢပျတ်ႈဝႆႉလႄႈ မၼ်းၵေႃႈမႃးသေႃးမႃးသူၼ်း ဢဝ်ပွၵ်ႈမႃးၶိုၼ်းလႄႈ ႁဝ်းတေတူၺ်းသူၼႆႉ ႁဝ်းတေႁႂ်ႈသူယူႇလီလီငၢမ်းငၢမ်း ယႃႇပေၵႂႃႇယဝ်ႉ ယႃႇပေပၢႆႈယဝ်ႉ မၼ်းတုၵ်ႉၶ တၢင်းၼႃႈၼႆႉ ယႃႇပေၶႂ်ႈသိုပ်ႇမိူဝ်းထႅင်ႈယဝ်ႉၼႆႉ မၼ်းပဵၼ်ၵိလေႇသႃႇဢၼ်သေႃးၼႃႇ။ ဢၼ်ၸၢမ်းၼႆႉ မၼ်းပဵၼ်ဢတ်ႉတ။ ပွၵ်ႈမႃးၶိုၼ်းၼႆႉ ႁဵတ်းၸိူင်ႉၼၼ်ၼႆႉ ႁဵတ်းၸိူင်ႉၼႆလႄႈ ပေႃးမိူဝ်ႈမႃးၼႆႉ ၵဝ်တေဝၢင်းပၼ်မိူဝ်း ၵဝ်တေထုပ်ႉပၼ်မိူဝ်း ပေႃႉပၼ်မိူဝ်းၼႆႉ ၶိုတ်းသႂ်ႇႁွင်ႉသႂ်ႇၼၼ်ႉၼႃႇ ပေႃးပဵၼ်ဢတ်ႉတၼႆႉ။ ပေႃးႁဝ်းဝႃႈ ပေႃးမၼ်းတႅၵ်ႈၼိုင်ႈလႆႈၼႆၵေႃႈ ဢတ်ႉတၼႆႉ မၼ်းမိူၼ်ၼင်ႇ ပဵၼ်ပေႃႈလဵင်ႉႁဝ်းဢႃႈ။ ဢတ်ႉတတိတ်ႉထိၼၼ်ႉ လွင်ႈတၢင်းဝိၸိၵိတ်ႉသႃႇၼႆႉ ပေႃးမိူၼ်ၼင်ႇမႄႈႁဝ်းၼၼ်ႉ ႁဝ်းဝႃႈ မိူၼ်မႄႈလဵင်ႉႁဝ်းၵၼ် မႄႈႁဝ်းတႄႉဝႃႈ မႄႈလဵင်ႉႁဝ်းသမ်ႉသူပ်းဝၢၼ်ၼႃႇ မၼ်းဝႃႈၵူႈၸိူဝ်ႉၵူႈလွင်ႈၼႃႇ ႁဝ်းပေႃးတေထွမ်ႇၵႂၢမ်းမၼ်း ႁဝ်းတေဢႃးၼႃႇမၼ်း တေဢမ်ႇၸၢင်ႈထဵင်မၼ်းၼၼ်ႉ မၼ်းမိူၼ်ၼင်ႇမႄႈလဵင်ႉႁဝ်းဢၼ်ၼၼ်ႉ ဝိၸိၵိတ်ႉသႃႇၼၼ်ႉ။ ဢတ်ႉတသမ်ႉမိူၼ်ပေႃႈလဵင်ႉႁဝ်းဢႃႈ မၼ်းဢမ်ႇၸွႆႈ မၼ်းဝႃႈသိုဝ်ႈသိုဝ်ႈ မိူဝ်ႈၶႂ်ႈၸဵပ်းဝႃႈၼႆ မိူဝ်ႈၶႂ်ႈတၢႆယဝ်ႉ ဢဝ်ယၢပ်ႇမိူဝ်ႈလႂ်မႃးလီလီၵေႃႈ တေထုပ်ႉပၼ်မိူဝ်း ပေႃႉပၼ်မိူဝ်းလီလီၵႂႃႇ။ ဢတ်ႉတၼႆႉ မၼ်းပဵၼ်ၸိူင်ႉၼၼ်။ မႃႇၼသမ်ႉဝႃႈ ယႃႇပေၵႂႃႇယဝ်ႉ ၸၢႆးဢိူၺ်း ၼၢင်းဢိူၺ်း လုၵ်ႈဢိူၺ်း ယႃႇပေမိူဝ်းယဝ်ႉဢႃႈ တၢင်းၼႃႈၼႆႉ တုၵ်ႉၶ ပွၵ်ႈမႃးၶိုၼ်းလႄႈ ႁဝ်းတေၶိုၼ်ႈငိုၼ်းလိူၼ်ပၼ်မိူဝ်းၵူၺ်းၼႆ။ ႁဝ်းတေပၼ်မိူဝ်းၵိၼ်လီလီပျေႃႇပျေႃႇ ႁဝ်းတေဢမ်ႇပေႃးပၼ်မိူဝ်းႁဵတ်းၵၢၼ်ၵႃႈႁိုဝ်။ မၼ်းၸွႆႈၸိူင်ႉၼၼ်။ ပေႃႈလဵင်ႉၼႆႉ မၼ်းၸႂ်ၸိူင်ႉၼၼ်။ ဢၼ်ၼႆႉၼႆႉ မိူဝ်ႈဢီႇၼႆႉၼႆႉ မိူဝ်ႈႁဵတ်းၸိူင်ႉၼၼ်ၸိူင်ႉၼႆလူးၼႆႉ မိူဝ်ႈပွၵ်ႈမႃးလီလီၵွၼ်ႇၼႆႉ ၵေႃႈတေၶိုင်ပၼ်မိူဝ်းလီလီ မၼ်းၶႂ်ႈထိူတ်ႇၶႂ်ႈလႃႇၼၼ်ႉၼႃႇ ပေႃးပဵၼ်ပေႃႈလဵင်ႉၼႆႉ ဢတ်ႉတၼႆႉ မႄႈလဵင်ႉၼႆႉ မၼ်းသမ်ႉၶႂ်ႈၸွႆႈၼၼ်ႉၼႃႇ။ ၼႆႉ ပေႃးဝႃႈထွမ်ႇၵႂၢမ်းမၼ်းၵေႃႈ ၵွႆယဝ်ႉ ပွၵ်ႈၶိုၼ်းၵႂႃႇပဵၼ်လုၵ်ႈၸၢင်ႈၶိုၼ်းဢႃႈ ဢမ်ႇထၢင်ႇႁၢင်ႈ ဢမ်ႇဢိသရႃႉ ဢမ်ႇပဵၼ်တႆးဢႃႈ။ တႆးၼႆႉ မၼ်းဢမ်ႇၸႂ်ႈဝႃႈပဵၼ်တႆးတီႈႁဝ်းဝႃႈၼႆႉၼင်ႇၵဝ်ႇ။ ၵႂၢမ်းထႆးႁွင်ႉဝႃႈထႆးၼႆႉၼႃႇ၊ ဢမ်ႇပႃးယေႃးၼႆႉ ဢမ်ႇပႃးယႃႉ ႁွင်ႉဝႃႈထႆးၼႆႉၼႃႇ။ တႆးၼႆႉၼႃႇ တႆးၼႆႉ ပွင်ႇဝႃႈလွတ်ႈလႅဝ်းဢႃႈ ထၢင်ႇႁၢင်ႈဢႃႈ ထၢင်ႇႁၢင်ႈဝူၼ်ႉ ထၢင်ႇႁၢင်ႈလွတ်ႈလႅဝ်းဢႃႈ ဢမ်ႇမီးသင်မႃးႁႄႉႁပ်ႉတပ်ႉဝႆႉ ႁွင်ႉဝႃႈပဵၼ်ထႆးဢႃႈ ပဵၼ်တႆးဝႃႈၼၼ်။ ၵေႃႈလႄႈ ပေႃးဝႃႈမၼ်းၶႂ်ႈလႆႈၶႂ်ႈပဵၼ်မႃးတႄႉၼႆတႄႉၵေႃႈ ၵမ်းၵူၺ်း ပေႃးမၼ်းၽႃႈဝၢင်းလႆႈ မၼ်းၸွမ်းပေႃႈလဵင်ႉမႄႈလဵင်ႉယဝ်ႉၼႆၵေႃႈ ပေႃးမႃးၼင်ႈၼႆၵေႃႈ ပေႃးမၼ်းၽႃႈဝၢင်းလႆႈ မၼ်းမီးယၢၼ်ႇသူႇၵေႃႉၼိုင်ႈၵေႃႈ မၼ်းမီးဢၼ်တေမႃးၼႄၸၢၵ်ႈ တေမႃးယႃႉမႃးၵဝ်း မႃးသေႃႇမႃးသူၼ်းၵေႃႈ မီး။ ပေႃးပဵၼ်ၼၼ်မႃးၼႆ ပေႃးၼင်ႈမႃးယဝ်ႉၼႆၵေႃႈ ယင်းဢမ်ႇထိုင် 5 ၼႃးထီးဢႃႉ မၼ်းတြႃးမၼ်းၽုတ်းၵမ်းလဵဝ်။ ဢၼ်ႁဝ်းၼင်ႈငေႃးဝႆႉၼႆႉၵေႃႈ မၼ်းသိုဝ်ႈသႅတ်ႉၵမ်းလဵဝ် မၼ်းႁၢႆပၼ်ၼႆႉ။ ပေႃးမၼ်းသိုဝ်ႈမႃးယဝ်ႉၼႆႉ မိူၼ်ၼင်ႇမီးယၢင်ႇမႃးမတ်ႉႁဝ်းဝႆႉ ၼိုင်ႈၼိုင်ႈလႆႈလႃးလႃး ၶႂ်ႈႁႆႈၵေႃႈဢမ်ႇၸၢင်ႈႁႆႈ ၶႂ်ႈႁွင်ႉၵေႃႈဢမ်ႇၸၢင်ႈႁွင်ႉ။ ၼႆႉၵေႃႈ လုၵ်ႉလႆႈလႆႈမႃးၵေႃႈ ဢမ်ႇႁူႉ လုၵ်ႉမႃးၵူႈၽၢႆႇၵူႈပၢႆး ဢမ်ႇၸၢင်ႈဢဵၼ်ၸိူဝ်ႉၵေႃႈဢမ်ႇလႆႈ ၼိုင်ၸိူဝ်ႉၵေႃႈဢမ်ႇလႆႈ။ ပေႃးပဵၼ်ၼၼ်မႃးၼႆၼႆႉ တေတၢႆတႄႉ ၼၼ်ၼႆႉ ၵမ်းၼႆႉ မၼ်းမီးတီႈပိုင်ႈႁႃလူးၼႆႉ။ ပေႃးပဵၼ်ၸိူင်ႉၼၼ်မႃးၼႆႉ လိူဝ်သေဢၼတ်ႉတၼႆႉ မီးဢဝ်။ ဢေႃႈ ဢၼတ်ႉတၼၼ်ႉ မၼ်းဢမ်ႇၸႂ်ႈၵဝ်လူး၊ ဢၼတ်ႉတၼၼ်ႉ မၼ်းဢမ်ႇၸႂ်ႈၵဝ်လူး။ ၵမ်းၼႆႉ လွင်ႈဢတ်ႉတၼႆႉ ႁဝ်းပေႉလႆႈယူႇၼႆႉ လွင်ႈဢတ်ႉတလႄႈ ဝိၸိၵိတ်ႉသႃႇၼႆႉ ၵွပ်ႈပိူဝ်ႈႁဝ်းဢမ်ႇၸွမ်းမၼ်းယဝ်ႉၼႃႇ၊ ႁဝ်းထၢင်ႇႁၢင်ႈလွတ်ႈလႅဝ်းလီလီဢႃႉ ပေႃႈလဵင်ႉမႄႈလဵင်ႉၼႆႉ။ ၵမ်းၼႆႉ ပေႃးပဵၼ်ၼၼ်မႃး ပေႃးႁဝ်းတႄႇၼႃႈႁေႃတေႃႇႁိူၼ်း ပေႃးႁဝ်းမီးလုၵ်ႈမီးလၢင်း မီးပေႃႈမီးမႄႈ ၸိူဝ်းၼႆႉ ႁဝ်းမႃးၵဝ်းထႅင်ႈၵမ်းၵမ်း ၵဝ်းၸိူင်ႉၼႆ ပေႃးဝႃႈမိူဝ်ႈၸမ်ႁဝ်းတေတၢႆမႃးၼႆၼႆႉ ၸိူဝ်းၼႆႉၽုတ်းမႃး လုၵ်ႈမႂ်းလူး တေႁဵတ်းႁိုဝ်လႃႇ၊ ၽႂ်တေတူၺ်းလႃႇ၊ ပေႃႈမႂ်းလူး မႄႈမႂ်းလူး ႁိူၼ်းမႂ်းလူး ဢမ်ႇသေလၢႆဢႃႈ။ ပေႃႇမႃးၵမ်းၼႆႉ ႁဝ်းႁူႉဝႃႈ ၵူၼ်းတီႈဢၼ်တႄႇၼႃႈႁေႃတေႃႇႁိူၼ်း တႄႉ ပေႃးမီးလုၵ်ႈမီးလၢင်းၼႆၵေႃႈ တၢင်းမႆႈၼႆႉ မၼ်းတေမႆႈလွင်ႈလုၵ်ႈဢွၼ်တၢင်း လွင်ႈတၢင်ႇၸိူဝ်ႉတၢင်ႇလွင်ႈ ဢၼ်တေႁဵတ်းႁႃမႃးၼႆႉၵေႃႈ ပိူဝ်ႈႁဵတ်းပုၼ်ႈတႃႇၶဝ်ၵၼ်ၼႃႇ။ တူဝ်ၸဝ်ႈၵဝ်ႇပဵၼ်ႁိုဝ်ၵေႃႈ ဢမ်ႇပေႃးၵႃႈႁိုဝ်ဢႃႈ။ ၵူၺ်းၵႃႈ ႁဝ်းမႆႈၸႂ်ၼႆႉ ပိူၼ်ႈၼႆႉပဵၼ်လုၵ်ႈၵၼ်ၼႃႇ မၼ်းတေပေႃႇမႃး မၼ်းတေၽုတ်းမႃး။ ၵွပ်ႈပိူဝ်ႈႁဝ်းၵေႃႈယုမ်ႇဝႃႈ ၶဝ်ဢမ်ႇပႆႇပေႉတူဝ် ၶဝ်တိုၵ်ႉၼုမ်ႇတိုၵ်ႉၵမ်ယူႇ ၶဝ်ဢမ်ႇပႆႇႁူႉလွင်ႈၵူၼ်းယၢင်ႇတႄႉတႄႉ ႁဝ်းၵေႃႈၶႂ်ႈၸွႆႈၶဝ် ႁႂ်ႈပေႃးပေႉၼိူဝ်ႉပေႉတူဝ်ၵႂႃႇ။ ပေႃးမၼ်းၽုတ်းပေႃႇမႃးယဝ်ႉၼႆၸိုင် မၼ်းတေမီးၶေႃႈတႅပ်းတတ်းၼႆႉ မိူၼ်ႁဝ်းတိုၵ်ႉတေၶၢမ်ႈၽင်ႇ တေတၢႆယဝ်ႉ တေတၢႆယဝ်ႉၼႆ။ ပေႃးပဵၼ်ၼၼ်မႃးၼႆ မိူၼ်ၼင်ႇႁဝ်းယၢမ်ႈတၢႆမႃး လၢႆပွၵ်ႈလၢႆၵမ်းၼၼ်ႉၼႃႇ မၼ်းႁူႉ တေတၢႆတႄႉ။ ပေႃးပဵၼ်ၼၼ်မႃးၼႆ ပေႃးႁဝ်းဝႃႈ တႄႉ ဢမ်ႇပေႉတူဝ်လူးၼႆ ပေႃးတႅပ်းတတ်းသိၼ်ၸႂ်ၸိူင်ႉၼၼ် ၵမ်ႈၵေႃႈထွႆပွၵ်ႈၶိုၼ်းၵမ်းလဵဝ်။ ၵႃႈၸူဝ်ႈတေလႆႈမႃးထူပ်းၺႃးၶိုၼ်း တေလႆႈၶိုၼ်းၼႆႉ ဢမ်ႇငၢႆႈငၢႆႈ။ ၵူၺ်းၵႃႈ ပေႃးႁတ်းႁတ်းတတ်းသိၼ်ၸႂ်ဝႃႈ ဢေႃႈ ၵဝ်ႁဵတ်းၵၢၼ်တြႃးၼႆႉ ဢမ်ႇၸႂ်ႈႁဵတ်းၵၢၼ်မိူၵ်ႈလူး၊ မၼ်းပဵၼ်ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈလူး။ လုၵ်ႈလၢင်းၼၼ်ႉၼႆၵေႃႈ ဢၼ်ႁဝ်းလုမ်းလႃး ဢၼ်ႁဝ်းပဵၼ်ပေႃႈၼၼ်ႉၼႆၵေႃႈ ႁဝ်းမီးၼႃႈတီႈလုမ်းလႃးတူၺ်းထိုင် ဢၼ်ၸွႆႈလႆႈၸိူဝ်ႉၵေႃႈၸွႆႈ ဢၼ်လုမ်းလႃးလႆႈၸိူဝ်ႉၵေႃႈလုမ်းလႃးၸွႆႈၵၼ် ဢၼ်ၸၢင်ႈႁဵတ်းႁႃလႆႈၸိူဝ်ႉၵေႃႈႁဵတ်းႁႃမႃးၵေႃႈ ႁဝ်းၵေႃႈပဵၼ်ပုၼ်ႈၽွၼ်း ဢဝ်ပုၼ်ႈၽွၼ်းတဵမ်ယဝ်ႉ။ သင်ဝႃႈႁဝ်းပဵၼ်မႄႈၼၼ်ႉၼႆၵေႃႈ ဢၼ်ႁဝ်းလႆႈဢုမ်ႈႁွပ်ႇၶဝ်မႃးၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ တေႃႇထိုင်ၶဝ်ပေႃးယႂ်ႇမႃး လႆႈႁဵၼ်းလိၵ်ႈႁဵၼ်းလၢႆး လႆႈပေႉတူဝ်တိူဝ်ႉသေတႃႉၼႆၵေႃႈ ၶဝ်လႆႈမီးဢင်ႇၵႃႇလၵ်ႉၶၼႃႇ တဵမ်ထူၼ်ႈမိူၼ်ပိူၼ်ႈယဝ်ႉၼႆၵေႃႈ သင်ဝႃႈၵဝ်တၢႆၵႂႃႇယဝ်ႉၼႆၸိုင် ၶဝ်ၵေႃႈတေပဵၼ်လႆႈယူႇ ၶဝ်ၵေႃႈတေဢမ်ႇငိူဝ်ႈလႄႈ ပေႃးၵဝ်ဢမ်ႇမီးလႄႈ ၶဝ်တေဢမ်ႇယူႇလႄႈ ၵဝ်တေဢမ်ႇၸႂ်ႈ။ သင်ဝႃႈတိူၵ်ႈတိူၵ်ႈမႃးၼႆၼႆႉ ၶဝ်မီးၶႃမီးမိုဝ်းယူႇၼႆ ပေႃးဝႃႈၶဝ်မီးသင်ႁဵတ်းသေတႃႉၼႆၵေႃႈ ဢဝ်ၵွၵ်းဢၼ်ၼိုင်ႈလႄႈ ၵႂႃႇယွၼ်းၵိၼ်ၵေႃႈ ၶဝ်ၵေႃႈတေဢမ်ႇဢိုပ်းၼင်ႇၵဝ်ႇ ၶဝ်ၵေႃႈတေယူႇလႆႈယူႇၼင်ႇၵဝ်ႇ။ တွၼ်ႈၼင်ႇသတ်ႉတဝႃႇတင်းမူတ်းတင်းသဵင်ႈၼႆႉ ပိူၼ်ႈယင်းဢမ်ႇမီးၼႆႉၼႃႇ ထိုင်တီႈယႂ်ႇမႃးၵေႃႈ ယူႇၵႂႃႇၽႂ်ၵႂႃႇမၼ်းၵူၺ်းၼႆႉ ယင်းဢမ်ႇၸႂ်ႈတေလႆႈလုမ်းလႃးၵၼ်တေႃႇထိုင်။ ပေႃးပေႉတူဝ်ပေႉၼႃႈတႄႉၵေႃႈ ဢမ်ႇၸႂ်ႈၼႆႉ လွင်ႈၵၢၼ်တြႃးဝႃႈၼၼ်ႉ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ၵဝ်လူး ၵဝ်ယင်းႁတ်းတၢႆလႆႈၼႆႉ ၶွင်လွင်ႈဢၼ်ၼႆႉတႄႉ မၼ်းၶႃႈလၢင်ႇၼေႃႈ။ ၼႆႉ ပေႃးႁဝ်းမီးလွင်ႈတၢင်းတႅပ်းတတ်းသဵၼ်ႈၸႂ်ၸိူင်ႉၼႆၵမ်း ၼႆႉ လုၵ်ႈႁဝ်းၼႆႉ တေမႃးၵဝ်း ၵေႃႈၼႆ ပေႃးလုၵ်ႈၽၢၼ်ႇပူၼ်ႉၵႂႃႇယဝ်ႉၼႆၵေႃႈ ပေႃႈမႄႈလူး ဢၼ်ၼၼ်ႉတႄႉ ဝႆးၼႃႇ ၼၼ်ႉတႄႉ ပေႃႈမႄႈလႄႈသင် ႁေႃႁိူၼ်းသိူၼ်းတၢင်းႁဝ်းၼၼ်ႉလႄႈသင်ၼႆၵေႃႈ မၼ်းပေႃးၵႃႈႁိုဝ်ၼၼ်ႉ ပေႃးတႅပ်းတတ်းသဵၼ်ႈၸႂ်ဝႃႈ တၢႆၵေႃႈတၢႆလႄႈ ၵေႃႈၵမ်းဝႆႉၼင်ႇၵဝ်ႇ။ ပေႃးဝႃႈတၢႆၵေႃႈတၢႆလႆႈ ဢၼ်ၼႆႉၵေႃႈ ဢၼ်ႁဝ်းႁူႉယူႇၼၼ်ႉ မၼ်းတေၶၢတ်ႇပႅတ်ႈ ဢၼ်ႁဝ်းႁူႉယူႇၼၼ်ႉ တူဝ်ႁူႉယူႇၼၼ်ႉ ပေႃးမၼ်းၶၢတ်ႇပႅတ်ႈယဝ်ႉၼႆ ဝေႇတၼႃႇ ဢၼ်မၼ်းၸဵပ်းလိူဝ်ဢူၵ်းလိူဝ်ၸႂ် ၼမ်ႉႁူၼမ်ႉတႃပေႃးလႆ ႁိူဝ်ႇၶႆးပေႃးယွႆႉ ၸႂ်တၢႆပေႃးၵိူတ်ႇၼၼ်ႉ ပေႃးပဵၼ်မဵဝ်းၼမ်ႉၼႆၵေႃႈ ပေႃးယမ်းၵႂႃႇတင်းတူဝ်ၼၼ်ႉ ပေႃးပဵၼ်ႁိူဝ်ႇၼႆ ပေႃးမိူၼ်ႁွင်ႉဝႃႈ ႁိူဝ်ႇၸီႈတၢႆပေႃးဢွၵ်ႇၼၼ်ႉ ပေႃးမွၵ်ႈၵႃႈမဵတ်ႉၶဝ်ႈၵၢပ်ႇၼၼ်ႉၼႃႇ မၼ်းယၢင်ႇလူင်း ယၢင်ႇလူင်း။ ဢၼ်ႁဝ်းပဵၼ်ယေႃးၵႃႇ လႄႈသင် ဢၼ်ႁဝ်းၶႆႈႁဝ်းၼၢဝ် မၢင်ပွၵ်ႈ ၵမ်ႈၼမ်ၼႆႉ ဢၼ်မၼ်းတေၽၢၼ်ႇလႆႈၸိူင်ႉၼႆၼႆႉ မိူၼ်ၼင်ႇ ပေႃးႁဝ်းႁဵတ်းၵၢၼ်တြႃးမႃး ၵမ်းယူႇလီဝႃႈ ၵမ်းပဵၼ်ၶႆႈဝႃႈ ၵမ်းပဵၼ်ၼၢဝ် ဢၼ်ၼၼ်ႉၼႃႇ မၼ်းပဵၼ်ဢၼ်ယၢပ်ႇ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ဝေႇတၼႃႇ တင်းပိုၵ်းတင်းမူတ်းတင်းသဵင်ႈ ဢၼ်ပဵၼ်ဝတ်းပဵၼ်ဢႆ ဢၼ်ပဵၼ်ၶႆႈပဵၼ်ၼၢဝ်ၼႆႉ ႁၢႆၵႂႃႇမူတ်း။ ပေႃးပဵၼ်ၼၼ်မႃးၼႆ ၸႂ်တီႈမၼ်းယူႇတီႈတူဝ်ႁဝ်းၼႆႉၼႆၵေႃႈ မၼ်းၵိုတ်းပႅတ်ႈ။ ၸႂ်ဢၼ်ႁူႉၼၼ်ႉ လပ်း ၶၢတ်ႇပႅတ်ႈ။ ပေႃးၸႂ်ႁူႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇၵေႃႈလပ်းပႅတ်ႈ။ ပေႃးဝေႇတၼႃႇၼၼ်ႉၼႆ ၸႂ်ယုၵ်ႉၼၼ်ႉၵေႃႈ ၵိုတ်းပႅတ်ႈဢႃႈ တၢႆဢႃႈ ၵမ်းၼႆႉ။ ပေႃးတၢႆယဝ်ႉၵေႃႈ ၵမ်းလဵဝ်ၵူၺ်းၼင်ႇၵဝ်ႇ၊ ပေႃးတၢႆယဝ်ႉ ၶိုၼ်းၼႃႇ လဵတ်ႈမိုဝ်းဢွၼ်ႇၵမ်းလဵဝ်ၵူၺ်း။ ဢၼ်တၢႆၼႆႉ ယင်းတၢႆၼႃႇ၊ ၸႂ်ပုထုဇၼ်ႇၼႃႇ တၢႆပႅတ်ႈ၊ ၸႂ်ဢရိယႃႇသမ်ႉ ပွၵ်ႈၶိုၼ်းမႃးတႅၼ်းတီႈ။ ပေႃးမၼ်းပဵၼ်ၸိူင်ႉၼၼ်မႃးၼႆတႄႉၵေႃႈ သၽႃႇဝၼႆႉ မၼ်းတေပဵၼ်ႁိုဝ် ပဝ်ႇဝဝ် ယဵၼ်မူၼ်ႈ ၸူမ်းသိူဝ်း ၼွၼ်းလပ်း ၸူမ်းၼႃႇ ဢႅဝ်ႇၼႃႇ ပေႃးၵႂႃႇထူပ်းၺႃးတီႈၼၼ်ႈယဝ်ႉၼႆ ပိူၼ်ႈၶႂ်ႈဢဝ်လူၵ်ႈၵမ်ႇၽႃႇႁူၺ်ႇၼႆႉ မႃးဢၢပ်ႈပၼ်ႁဝ်းလႄႈသင် ႁႂ်ႈႁဝ်းပဵၼ်ၶုၼ်မိူင်းတင်းမူတ်းတင်းသဵင်ႈ ဢုပ်ႉပိူင်ႇၼႂ်းၶုၼ်တင်းမူတ်းတင်းသဵင်ႈလႄႈသင် ၼႂ်းမိူင်းၽီတင်းမူတ်းတင်းသဵင်ႈ ၼႂ်းသၸ်ႉၸဝလႃႇၼႆႉ ႁႂ်ႈႁဝ်းပဵၼ်ၶုၼ်ၵေႃႉလဵဝ်။ ငိုၼ်းၶမ်းမီးတီႈလႂ်ၵေႃႈ ဢဝ်မႃးဢၢပ်ႈပၼ်ႁဝ်းလႄႈ မႃးလႅၵ်ႈဢၼ်တီႈတြႃးလႆႈထူပ်းလႆႈၺႃးၼႆႉ မၼ်းလႅၵ်ႈလႆႈ မၼ်းၵိုင်ႇတၢၼ်ႇတၢၼ်ႇတီႈလႅၵ်ႈ မၼ်းၵိုင်ႇတၢၼ်ႇ တၢင်းပျေႃႇတၢင်းမူၼ်ႈတၢင်းသိူဝ်းမၼ်းၼႆႉ မွၵ်ႈၵႃႈၼၼ်ႉ။ မီးဢႃႈ ၵမ်းၼႆႉ ၸႂ်သုၵ်ႉသၵ်ႉဝူၼ်ႉ လွင်ႈတႂ်ႈလွင်ႈၼိူဝ် ၸႂ်ယေႃးၵႃႇတၢင်းပဵၼ် တီႈမၼ်းၵိူတ်ႇၶိုၼ်ႈၵေႃႈ ႁၢႆပႅတ်ႈသဵင်ႈသဵင်ႈ မိူၼ်ၼင်ႇဝိတ်းဢွၵ်ႇ။ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း ၼႆႉ တီႈပေႃႈၶုၼ်ႁဝ်းတႅမ်ႈဝႆႉ တီႈဢၼ်ၸုၵ်းဝႆႉၼၼ်ႉ။ ၼႆႉႁဝ်းဝႃႈ လွင်ႈတၢင်းသပ်းလႅင်းၼႄ လွင်ႈတၢင်းၵၢၼ်ဢၼ်ႁဝ်းတေသိုပ်ႇၵႂႃႇတၢင်းၼႃႈၼၼ်ႉ မၼ်းတေၵႂႃႇပဵၼ်ၶၼ်ႈတွၼ် ၶၼ်ႈတွၼ်။ လၢၼ်ႇဢၼ်မၼ်းတေမီးဝႆႉတၢင်းၼႃႈၼႆႉၵေႃႈ မီးပဵၼ်ပွတ်းပဵၼ်ပွတ်း ၵူၺ်းၵႃႈ ဢၼ်လိုၵ်ႉလိုၵ်ႉ ဢၼ်လမ်ႇလမ်ႇ ဢၼ်ၵိလေႇသႃႇၵွႆႈႁဵတ်းၵၢၼ်ယူႇၼႆႉ ၵေႃႉၼိုင်ႈၸၢမ်း ၵေႃႉၼိုင်ႈသမ်ႉသေႃး။ မၢင်ပွၵ်ႈၼႆႉ ၵူၼ်းႁဝ်းၸိူၵ်ႈဢၼ်သေႃးလူး ပေႃးသေႃးၵႂႃႇသေႃးမႃးၵေႃႈ ပွၵ်ႈၵေႃႈပွၵ်ႈၶိုၼ်းမိူဝ်းလႄႈ။ မၢင်ၵေႃႉသမ်ႉၵူဝ်ဢၼ်ၸၢမ်းလူး ဢလူဝ်ႇမၼ်းၸၢမ်းၼႃႇ မၼ်းၵေႃႈ ပေႃးၵႂႃႇတီႈတႄႉ မၼ်းတေပေႃႉၵေႃႈ ပေႃးမၼ်းယၢပ်ႇလႆႈၵေႃႈတႄႉ မၼ်းတေထုပ်ႉတေပေႃႉ တေတီၵေႃႈ တေၶၢင်ႈၵေႃႈ လဵၵ်ႉၵေႃႈၵူဝ်ၼႃႇ ၵေႃႈပွၵ်ႈၵေႃႈပွၵ်ႈမိူဝ်းၶိုၼ်းဢႃႈ။ ၵမ်းပေႃးမၼ်းယၢပ်ႇမႃးလႆႈၼႆႉ ၵေႃႈတေၵွႆဢႃႈ သုမ်းဢတႃႉ။ ၵေႃႈၼႆ ပေႃးၵႂႃႇတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼႆၵေႃႈ သုမ်းယင်းလႃႇ၊ သုမ်းဝိၸိၵိတ်ႉသႃႇ။ ပေႃးၵူဝ်တုၵ်ႉၶၵေႃႈ သုမ်းဢတ်ႉတ၊ ပေႃးတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၵေႃႈ သုမ်းဝိၸိၵိတ်ႉသႃႇ။ မၼ်းပဵၼ်ၵူႈၵၼ်ၼႃႇ၊ မၼ်းပဵၼ်ၵိလေႇသႃႇသွင်တူဝ်ၼႆႉ ၵေႃႉၼိုင်ႈၸၢမ်း ၵေႃႉၼိုင်ႈသမ်ႉသေႃး။ တႄႉယူႇလၢႆလႄႈ တုၵ်ႉၶမၼ်းပေႃႇမႃးၼႆၵေႃႈ ယႃႇပေၵူဝ်ၼၼ်ႉၼႃႇ။ မၼ်းၶႂ်ႈဝႃႈၸိူင်ႉ ၶႂ်ႈသေႃႇၸိူင်ႉ ၶႂ်ႈႁဵတ်း ၶႂ်ႈပျႃးၸိူင်ႉၵေႃႈ ယႃႇပေၵူဝ်မၼ်း။ လူဝ်ႇဝႆႉၸႂ်ဝႃႈ ပေႃးမၼ်းမီးၵဝ် လူဝ်ႇမီးမၼ်း၊ ပေႃးမၼ်းမီးမၼ်း လူဝ်ႇမီးၵဝ်။ ပေႃးႁတ်းၵေႃႈမႃးလႄႈ တေႃႇသူႈၵၼ် လူဝ်ႇဝႆႉၸႂ်ၸိူင်ႉၼႆ။ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼၼ်ႉၼႆၵေႃႈ ယႃႇပေတိတ်း။ ပေႃးတိတ်းမၼ်းယဝ်ႉ ၸူမ်းၸွမ်းဢၼ်ပျေႃႇဢၼ်မူၼ်ႈသိူဝ်းယဝ်ႉၼႆၵေႃႈ ၵွႆပႅတ်ႈ ဝိၸိၵိတ်ႉသႃႇ။ ပေႃးၵူဝ်တုၵ်ႉၶၼႆၵေႃႈ ၵွႆပဵၼ်ဢတ်ႉတ။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ မၼ်းပျေႃႇ မၼ်းမူၼ်ႈ မၼ်းသိူဝ်းၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ မၼ်းတိုၵ်ႉၺႃးဢၼ်သေႃးယူႇၼၼ်ႉ ၵိလေႇသႃႇဢၼ်သေႃးယူႇ။ မၼ်းတိုၵ်ႉၵႂႃႇထူပ်းၺႃး ဝိၸိၵိတ်ႉသႃႇ တီႈမၼ်းႁဵတ်းၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ႁဝ်းပေႃးတေယူႇၼႂ်းၼႄႇမၼ်း ၼင်ႇႁိုဝ်ပေႃးတေလႆႈပဵၼ်လုၵ်ႈၼွင်ႉတပႄးမၼ်းၼႃႇ။ မၢင်ပွၵ်ႈ ဢတ်ႉတမၼ်းၵေႃႈ ႁိူဝ်ႉၼင်ႇၵဝ်ႇ၊ မၼ်းၸၢမ်းၵႂႃႇၸၢမ်းမႃး မၼ်းပေႉၸၢမ်းၼႆၵေႃႈ မိူဝ်းၸွႆႈၵႂႃႇၽွင်ႈလူးၼႆ။ ပေႃးပဵၼ်မဵဝ်းဢၼ်ၸၢင်ႈလၢတ်ႈၵမ်းၵေႃႈ လုၵ်ႈလဵင်ႉႁဝ်းၼႆႉ မၼ်းၵူဝ် လွင်ႈဢၼ်ၸၢမ်းၼႆႉ မိူဝ်းဢဝ်ဢၼ်သေႃးၸွႆႈမၼ်းၽွင်ႈလူးၼႆ မၼ်းၵေႃႈသမ်ႉႁႂ်ႈ မႄႈလဵင်ႉမၼ်းသေႃးဝႃႈမၼ်းၵေႃႈ ၵေႃႈလႆႈ ပေႃႈမႄႈလဵင်ႉမၼ်းသေႃးၵႂႃႇသေႃးမႃးၼႆ မၼ်းမိူဝ်ႈလဵဝ် ၵေႃႈဝႃႈတၢင်းလီၵေႃႈဢမ်ႇလႆႈ မိူဝ်းလူဝ်ႇဝႃႈတၢင်းၸၢမ်းပၼ်မၼ်းၽွင်ႈ လူဝ်ႇႁိုတ်းလူဝ်ႇႁိုတ်းသႂ်ႇမၼ်း လူဝ်ႇပေႃႉပၼ်မၼ်းၽွင်ႈဢၼ်ၼႆႉ ၼင်ႇႁိုဝ်မၼ်းတေဢမ်ႇၵႂႃႇ ၼင်ႇႁိုဝ်မၼ်းတေဢမ်ႇဢွၵ်ႇပူၼ်ႉ ၼႂ်းဝၢၼ်ႈၼႂ်းၶူင်ႁဝ်း ဢမ်ႇဢွၵ်ႇပူၼ်ႉၼႂ်းႁိူၼ်းႁဝ်းၼႆႉ ဢမ်ႇဢွၵ်ႇပူၼ်ႉၼႂ်းၶၼ်ႇထႃႇၼၼ်ႉၼႃႇ ႁဝ်းဝႃႈၼေႃႈ ႁိူၼ်းၶၼ်ႇထႃႇၼၼ်ႉ မၼ်းၵူဝ်ၼႃႇလူး။ လႄႈၵေႃႈ ပိူဝ်ႈသင် ပေႃးမၼ်းဢွၵ်ႇပူၼ်ႉယဝ်ႉၼႆ မၼ်းယူႇၼႂ်းၼႄႇမၼ်းယဝ်ႉၼႃႇ မၼ်းယူႇၼႂ်းလွင်ႈတၢင်းဢုပ်ႉပိူင်ႇမၼ်းယဝ်ႉၼႃႇ မၼ်းလွတ်ႈလႅဝ်းၵေႃႈ မၼ်းၵေႃႈဢမ်ႇၶွင်ႉဢႃႈၼႆႉ မၼ်းဢမ်ႇၶႂ်ႈလွတ်ႈလႅဝ်းဢႃႈ ၵိလေႇသႃႇၼႆႉ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ ၶႂ်ႈယူႇၼႂ်းၼႄႇမၼ်းတိၵ်းတိၵ်းဝႃႈ။ မၼ်းၵေႃႈမိူၼ်ၼၼ်ၵၼ် ၼႆႁဝ်းဝႃႈ သပ်းလႅင်းၼႄ ၼႄၼမ်ႉၼႄတူဝ်ဢိတ်းၼိုင်ႈ။ ပေႃးႁူႉလွင်ႈမၼ်းတႄႉတႄႉၼႆ တႄႉႁဝ်းတေၶုၵ်းၸႂ်လႆႈၼၼ်ႉၼႃႇ။ ဢေႃႈ မိူဝ်ႈလဵဝ်တီႈမၼ်းၸၢမ်းယူႇ တီႈဝႃႈမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ပေႃးႁဝ်းယွမ်းၵၢၼ်ႉမၼ်းၼႆၵေႃႈ ပွင်ႇဝႃႈႁဝ်းၵၢၼ်ႉ ပေႃႈလဵင်ႉဢတ်ႉတ။ ပေႃးမၼ်းသေႃႇမၼ်းသူၼ်း ႁဝ်းပျေႃႇ ႁဝ်းမူၼ်ႈ ႁဝ်းသိူဝ်းၼႃႇၼႆ ပေႃးႁဵတ်းၸိူင်ႉၼႆ ယူႇၸိူင်ႉၼႆ ၼင်ႈၸိူင်ႉၼႆၼႆ ပျေႃႇၼႃႇ ဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶ ဢၼ်ၼႆႉ ပွင်ႇဝႃႈႁဝ်းသုမ်းမႄႈလဵင်ႉဢေႃႈ။ ႁဝ်းတေလႆႈပွၵ်ႈၶိုၼ်းၵႂႃႇပဵၼ်ထၢတ်ႈၶိုၼ်း ပွၵ်ႈၵႂႃႇၶိုၼ်းပဵၼ်ၶႃႈၶိုၼ်း ပွၵ်ႈၵႂႃႇၶိုၼ်းယူႇႁိူၼ်း တေလႆႈပၼ်ႇတူင်ႇၼႂ်းႁိူၼ်းလင်ၼႆႉယူႇတိၵ်းတိၵ်းၼႆႉ ဢမ်ႇဢွၵ်ႇလႆႈ။ ၵမ်းလိုၼ်းသုတ်းမႃးၵေႃႈ လၼ်ႇၶဝ်ႈသူပ်း ၽီမရၼ ၶုၼ်တၢႆ မၼ်းၵေႃႈထၢင်ႇႁၢင်ႈၶူဝ်လႄႈ ႁွင်ႉပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းႁင်းမၼ်းၼႃႇ။ ၶႅမ်ႉဝႃႈ ဢမ်ႇမီးၽႂ်တေပူၼ်ႉၼႂ်းသူပ်းၵဝ်လႆႈ။ ၵဝ်တေလႆႈၵိၼ်လီယူႇလီ ၵဝ်လႆႈထၢင်ႇႁၢင်ႈၼင်ႈဢၼ်လႄႈ ဢဝ်သႂ်ႇသူပ်းၵဝ်တိၵ်းတိၵ်းယဝ်ႉ ၽီမရၼၵေႃႈ မၼ်းတေၸူမ်းတီႈၼၼ်ႈ။ ပေႃးမၼ်းပူၼ်ႉၵႂႃႇၼႂ်းၼႄႇမၼ်းမိူဝ်ႈလႂ်ၼႆႉ ၸႂ်မၼ်းဢမ်ႇလီဢႃႈ။ ဢူဝ်ႈ ဢၢႆႈၵေႃႉၼႆႉ ပူၼ်ႉၵႂႃႇလူးၼႆႉ ယူႇၼႂ်းၼႄႇၵဝ်လႆႈဢေႃႈ။ ၼင်ႇႁိုဝ်တၢင်ႇၵေႃႉတေဢမ်ႇမိူၼ်မၼ်းၼႆ ၵဝ်တေၶတ်းၸႂ် ထုၵ်ႇတီႈသေႃးၵေႃႈသေႃး ထုၵ်ႇတီႈၸၢမ်းၵေႃႈၸၢမ်းၵွၼ်ႇ မၼ်းၵေႃႈသမ်ႉၶိုၼ်းသိုပ်ႇႁဵတ်းၵၢၼ်ပၼ်ထႅင်ႈတီႈၼႆႈ။ မၼ်းလႅတ်းသႅဝ်းၼႃႇလူး။ ၵွပ်ႈပိူဝ်ႈၼၼ် တၢၼ်ႇႁဝ်းတေတေႃႇတိုၵ်းပေႉမၼ်းလႆႈၼၼ်ႉၼႆၵေႃႈ တွင်းဝႃႈမၼ်းၶႂ်ႈၸဵပ်းၵေႃႈၸဵပ်း ၶႂ်ႈတုၵ်ႉၶၵေႃႈတုၵ်ႉၶ ယႃႇပေၵူဝ် ၵႂႃႇတိၵ်းတိၵ်း။ မၼ်းၶႂ်ႈမူၼ်ႈ ၶႂ်ႈပျေႃႇ ၶႂ်ႈသိူဝ်းၸိူဝ်ႉၵေႃႈ ယႃႇပေတိတ်းပျေႃႇ တိတ်းမူၼ်ႈ တိတ်းသိူဝ်း။ ဢၼ်လႂ်တီႈမၼ်းသၵ်ႉသႃႇ ဢၼ်လႂ်မၼ်းတေပျေႃႇ တေမူၼ်ႈ တေသိူဝ်း ဢၼ်လႂ်တီႈမၼ်းတုၵ်ႉၶၼႆႉ ယႃႇပေၶိုင်ပွင်ၵၢၼ် တႃႇတေၵႂႃႇႁႃမၼ်း ယႃႇပေၵႂႃႇၸူမ်းၸွမ်းမၼ်း။ ဢဝ်ပိူဝ်ႈပိူင်လူင်မၼ်းတႄႉၼႆၵေႃႈ ႁဝ်းလူဝ်ႇႁၼ်ၸဵပ်း လူဝ်ႇႁၼ်တုၵ်ႉၶၼေႃႈ။ မၼ်းၸဵဝ်းယဝ်ႉဝႆႉ။ တုၵ်ႉၶပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၵေႃႈ ယႃႇပေၼႅတ်ႈၸူမ်း။ လူဝ်ႇတေႃႇသူႈၸွမ်းတိၵ်းတိၵ်း၊ လူဝ်ႇၶတ်းတိၵ်းတိၵ်း။ ပေႃးၶတ်းမၼ်းလႆႈၵေႃႈ တုၵ်ႉၶၵေႃႈ ဢမ်ႇၸၢင်ႈႁဵတ်းသင်ႁဝ်း၊ သုၶၼၼ်ႉၵေႃႈ ဢမ်ႇၸၢင်ႈႁဵတ်းသင်ႁဝ်း။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ဢၼ်သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇဝႆႉၼႃႇ။ မၼ်းဢမ်ႇမီးသင် တႃႇတေယူႇထႃႇဝရမၼ်ႈၵိုမ်းလႆႈ။ ပေႃးႁဵတ်းၸိူင်ႉၼၼ်ၼႆ မၼ်းတေဢမ်ႇမႃးတိုတ်ႉၸၼ် ၼႂ်းသဵၼ်ႈတၢင်းသၢႆတၢင်း တၢၼ်ႇႁဝ်းတေသိုပ်ႇၵႂႃႇ၊ ႁဝ်းၵေႃႈထၢင်ႇႁၢင်ႈၵႂႃႇလႆႈလူမ်လူမ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း တီႈဢၼ်ဝႃႈမႃးတင်းသဵင်ႈၼၼ်ႉ။ ဢတ်ႉတဝႃႈပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပိူၼ်ႈႁွင်ႉဝႃႈ မႄႈလဵင်ႉပႃႈလေႃးၽ ပေႃႈလဵင်ႉဢတ်ႉတလႄႈမႃႇၼ။ လေႃးၽၼႆႉ မၼ်းၵေႃႈ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး။ ႁွင်ႉဝႃႈ တူဝ်ဝိၸိၵိတ်ႉသႃႇၵေႃႈဝႃႈ ဢတ်ႉတသမ်ႉဝႃႈ ပဵၼ်ၵဝ်။ မီးၵဝ်၊ မႃႇၼသမ်ႉ ၶႂ်ႈလႆႈဢၼ်ပဵၼ်ၵဝ် မီးၵဝ်၊ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း၊ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ လေႃးၽ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢဝ်ဢွၵ်ႇသဵင်ႈသဵင်ႈ။ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉၵေႃႈ ဢဝ်လွၵ်းလၢႆးဢၼတ်ႉတ ၵွၵ်းပႅတ်ႈဢတ်ႉတ။ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။